ဝႃႈ ၽႃႇလီႇတၢႆၵႂႃႇယဝ်ႉ ၼႆႉလူး မၼ်းပဵၼ်ၽႂ်။ ဝၢႆးသေ ထူတ်ႉသၵၼ်ႇ လႆႈသုမ်းဝိရုၼ်းၸမ်ပၢင်ၵႂႃႇယဝ်ႉၵေႃႈ မၼ်းၸင်ႇလႆႈၸႂ်ႉလွၵ်းလၢႆးႁုၵ်ႉႁၢႆႉ လႄႈ ၶုၼ်ၽီၶဝ် တေလွတ်ႈတႂ်ႈၾႆးငရၢႆးၶွင်ထူတ်ႉသၵၼ်ႇလႆႈယူႇႁိုဝ် လႄႈ တေပဵၼ်ၸိူင်ႉၼင်ႇႁိုဝ် မိူဝ်ႈၽွင်းဢၼ်ထူတ်ႉသၵၼ်ႇ တေလႆႈၺႃးၼၢင်းမူၼ်းထူဝ်း တူပ်းၵွၵ်းႁူဝ်သၢမ်ၵမ်း လႄႈ လွင်ႈတၢင်းမၼ်းတေလီထွမ်ႇ လႄႈ တေမီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် ၼႂ်းဢပုမ်ႇရႃႇမၵဵၼ်ႇ တွၼ်ႈထီႉ 22 ၵိူတ်ႇပဵၼ်ထဵပ်ႈၽပုတ်ႉၽႃႇလီႇ။ တီႈၼႂ်းၵုင်းရွင်ႇၵႃႇ ဝၢႆးသေ ၶၢဝ်ႇလွင်ႈတူဝ်တၢႆၶွင်သထႃႇသုၼ် လႄႈ ဝိရုၼ်းၸမ်ပၢင် လႆႈတၢႆၵႂႃႇယဝ်ႉၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ယၵ်ႉထူတ်ႉသၵၼ်ႇ လႆႈဝူၼ်ႉၼမ်မႃးထႅင်ႈ ၵွပ်ႈပိူဝ်ႈဝႃႈ သူင်ႇၽႂ်ၵႂႃႇတိုၵ်းၵေႃႈ သုမ်းမႃးၵူႈၵေႃႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ယၵ်ႉထူတ်ႉသၵၼ်ႇၵေႃႈ ၼႂ်းၶမ်ႈၶိုၼ်းၼႆႉ ၼွၼ်းသမ်ႉပေႃးဢမ်ႇလပ်းတင်းၶိုၼ်း ဢမ်ႇႁူႉဝႃႈ တေႁႃလွၵ်းလၢႆးလႂ် ႁႂ်ႈဢွင်ႇပေႉၽူႈၶဵၼ် လႄႈ ထူတ်ႉသၵၼ်ႇၵေႃႈ ၼွၼ်းပေႃးဢမ်ႇလပ်းသေ လႄႈ မိူဝ်ႈဢၼ်ထိုင်မႃး ၶၢဝ်းယၢမ်းၵၢင်ၼႂ်မိူင်းလႅင်း ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈဝူၼ်ႉထိုင် ဢၼ်ပဵၼ်ပူႇၶဝ် ဢၼ်မီးၸိုဝ်ႈဝႃႈ ၸဝ်ႈဝႃႇလီႇဝႃႇရသေ လႄႈ ပဵၼ်ၸဝ်ႈၶုၼ်ၽီ ဢၼ်မီးၵႂၢမ်းလၢတ်ႈၵပ်ႉယမ် သင်ၸိူင်ႉဝႃႈ ၶၢမ်ႇၵိၼ်ၽႂ်ၵေႃႈ တေပဵၼ်တႄႉၵူႈလွင်ႈၼႆသေ ၵမ်းၼၼ်ႉ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈၶပ်းၶိုင်လွၵ်းလၢႆး ပႃးဢဝ်ဢၼ်ပဵၼ်ပူႇၶဝ် လူင်းမႃးတီႈၵုင်းရွင်ႇၵႃႇသေ ၵမ်းၼၼ်ႉၵေႃႈ ပိၵ်ႉပႅတ်ႈလွင်ႈႁုၵ်ႉႁၢႆႉတူဝ်ၸဝ်ႈၵဝ်ႇ လႄႈ ဢဝ်တၢင်းၽိတ်းထိုမ်ႈၵႂႃႇပၼ် ၽြႃးရၢမ်း လႄႈ ၽြႃးလၵ်း သွင်ပီႈၼွင်ႉ။ ပေႃးမၼ်းဢွင်ႇမၢၼ် ပူႇၶဝ်ၵေႃႈ တေၵိၼ်ႁႂ်ႈ ၽြႃးရၢမ်း လႄႈ ၽြႃးလၵ်း သွင်ပီႈၼွင်ႉ ပဵၼ်ၽၢႆႇတူၵ်းသုမ်း။ ၵမ်းၼၼ်ႉ ထူတ်ႉသၵၼ်ႇၵေႃႈ ၸင်ႇလႆႈႁွင်ႉဢဝ် ၼူၼ်းယဝိ လႄႈ ဝႃႇယုဝဵၵ်ႉ သွင်ၵေႃႉမႃး ပုၼ်ႈတႃႇတေဢဝ်ၶၢဝ်ႇဢၼ်ၼႆႉ မိူဝ်းလၢတ်ႈထိုင်တီႈဢၼ်ပဵၼ်ၸဝ်ႈဝႃႇလီႇဝႃႇရသေ လႄႈ ဢၼ်ပဵၼ်ၼူၼ်းယဝိ လႄႈ ဝႃႇယုဝဵၵ်ႉၵေႃႈ ၸင်ႇလႆႈဢွၼ်ၵၼ်ဢဝ်ၶၢဝ်ႇဢၼ်ၼႆႉ မိူဝ်းလၢတ်ႈထိုင်တီႈဢၼ်ပဵၼ်ၸဝ်ႈဝႃႇလီႇဝႃႇရသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမိူဝ်းသပ်းလႅင်းၼႄလွင်ႈတၢင်း ၵူႈၸိူဝ်ႉၵူႈလွင်ႈ ဝႃႈမိူင်းၵုင်းရွင်ႇၵႃႇ မီးလွင်ႈယၢပ်ႇၽိုတ်ႇၶၢၼ်ၸႂ် ၵွပ်ႈပိူဝ်ႈဝႃႈ တီႈတႄႇမၼ်းမႃးၵေႃႈ မီးဝၼ်းၼိုင်ႈ ဢၼ်ပဵၼ်ထူတ်ႉသၵၼ်ႇ ဢွၵ်ႇၵႂႃႇလႄႇတီႈၼႂ်းပႃႇထိူၼ်ႇသေ လႄႈ သမ်ႉၵႂႃႇထူပ်းႁၼ် ဢၼ်ပဵၼ်ၼၢင်းသီႇတႃႇ ဢမ်ႇမီးတီႈယူႇတီႈသဝ်း လႄႈ ဢမ်ႇမီးပေႃႈမႄႈ။ ဢၼ်ပဵၼ်ထူတ်ႉသၵၼ်ႇၵေႃႈ ယိၼ်းဢီးလူၼႃႇသေ ၸင်ႇလႆႈဢဝ်မၼ်းၼၢင်းမႃးလဵင်ႉဝႆႉတီႈၼႂ်းသူၼ်ၶွၼ် လူၺ်ႈတီႈဢမ်ႇတွၼ်ႉတုမ်ႉၼိူဝ်ႉတူဝ်ၼၢင်းမၼ်းသေပွၵ်ႈ။ ၵူၺ်းၵႃႈ ဢၼ်ပဵၼ်ၽြႃးရၢမ်း လႄႈ ၽြႃးလၵ်း သွင်ပီႈၼွင်ႉၼႆႉ သမ်ႉဢွၼ်ၵၼ်ႁၢင်ႈႁႅၼ်းဢဝ်တပ်ႉသိုၵ်းလိင်းသေ ဝူၼ်ႉဢၢၼ်းတေမႃးတိုၵ်းႁိမ်ဢဝ် ဢၼ်ပဵၼ်ၼၢင်းသီႇတႃႇၵႂႃႇၶိုၼ်း လႄႈ ၸင်ႇလႆႈမႃးၶႃႈႁႅမ် ဢၼ်ပဵၼ်ၸိူဝ်ႉၶိူဝ်းၽီယၵ်ႉ သမ်ႉပေႃးလႆႈလူႉတၢႆၵႂႃႇၸွမ်းတင်းၼမ်ယဝ်ႉၼႆသေ ၵွပ်ႈၸိူင်ႉၼၼ် ထူတ်ႉသၵၼ်ႇ ၸင်ႇလႆႈယွၼ်းႁႂ်ႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရ လူင်းၵႂႃႇတႅပ်းတတ်းသေ ၵႂႃႇၵိုတ်းလိုတ်ႈပၼ်ပၢင်တိုၵ်းပွၵ်ႈၼႆႉၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၵေႃႈ ဝူၼ်ႉၼမ် ၵွပ်ႈပိူဝ်ႈၽၢႆႇၼိုင်ႈၵေႃႈပဵၼ်လၢၼ် ၽၢႆႇၼိုင်ႈသမ်ႉပဵၼ်လုၵ်ႈလၢၼ်ၶွင်ၸဝ်ႈဢႃႇၶျပၢၼ်း ပဵၼ်တႆးၵေႃႉလီမၼ်းၼႆသေ မၼ်းဝူၼ်ႉဝႃႈ မၼ်းထုၵ်ႇလီလႆႈလူင်းၵႂႃႇတႅပ်းတတ်း ႁႂ်ႈပဵၼ်ၵၢင် တၢင်ႇႁႂ်ႈပၢင်တိုၵ်းပွၵ်ႈၼႆႉ တေၵိုတ်းလိုတ်ႈလႆႈၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၵေႃႈ သင်ႇႁႂ်ႈၼူၼ်းယဝိ လႄႈ ဝႃႇယုဝဵၵ်ႉ မိူဝ်းသူင်ႇၶၢဝ်ႇတီႈထူတ်ႉသၵၼ်ႇဝႃႈ မၼ်းတေမႃးတႅပ်းတတ်းတြႃး လႄႈ မႃးၵိုတ်းလိုတ်ႈပၢင်တိုၵ်းပွၵ်ႈၼႆႉၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၵေႃႈ လူင်းမႃးတီႈၵုၼ်လင်ႇၵႃႇသေ ႁွင်ႉဢဝ်ဢၼ်ပဵၼ်တပ်ႉသိုၵ်းမိူင်းၽီ လႄႈ လူင်းမႃးပၵ်းတပ်ႉဝႆႉယူႇတီႈၼႆႈ ႁႂ်ႈပဵၼ်ၵႄႈၵၢင်တင်းသွင်ၽၢႆႇ ၼင်ႇႁိုဝ်တေဢမ်ႇလႆႈတူၺ်းဝႃႈ ပဵၼ်ၸႂ်ၽၢႆႇလႂ်ၽၢႆႇၼိုင်ႈၼႆသေ လႄႈ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၼူၼ်းယဝိ လႄႈ ဝႃႇယုဝဵၵ်ႉ သွင်ၵေႃႉၵေႃႈ မိူဝ်ႈလႆႈႁၼ်ဝႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၼၼ်ႉ ဢမ်ႇယွမ်းၶဝ်ႈၵႂႃႇတီႈၼႂ်းၵုင်းရွင်ႇၵႃႇၼႆသေ ၸင်ႇလႆႈဢဝ်ၶၢဝ်ႇဢၼ်ၼႆႉ မိူဝ်းလၢတ်ႈၼႄတီႈၸဝ်ႈၽီယၵ်ႉထူတ်ႉသၵၼ်ႇၵမ်းလဵဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇဝူၼ်ႉဝႃႈ ပဵၼ်သင်လႄႈ ပူႇတိုၵ်ႉလူင်းမႃးၸိူင်ႉၼႆ ပဵၼ်သင်လႄႈ ဢမ်ႇၶၢမ်ႇၵိၼ်ႁႂ်ႈၶႃတင်းသွင်ၵမ်းလဵဝ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈၵႂႃႇႁႃၵေႃႉပဵၼ်ပူႇသေ ပုၼ်ႈတႃႇတေၵႂႃႇၼပ်ႉယမ် လႄႈ ၵႂႃႇပၢင်းဢဝ်ၵေႃႉပဵၼ်ပူႇၼၼ်ႉ ၶဝ်ႈမိူဝ်းတီႈၼႂ်းၵုင်းရွင်ႇၵႃႇသေ လႄႈ ၵမ်းၼၼ်ႉ မိူဝ်ႈဢၼ်ထူတ်ႉသၵၼ်ႇမႃးထိုင်တီႈၼႆႈၵေႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၵေႃႈ ၸင်ႇလႆႈႁွင်ႉထူတ်ႉသၵၼ်ႇၶဝ်ႈမႃးသေ ၸင်ႇလႆႈတွင်ႈထၢမ်လွင်ႈတၢင်းမၼ်းၵမ်းလဵဝ် ဝႃႈၽႂ်ပဵၼ်ၽၢႆႇၽိတ်း။ ၵမ်းၼၼ်ႉၵေႃႈ ၸင်ႇလႆႈပၢင်းဢဝ်ၶုၼ်ၽီၼၢင်းၽီ တင်း 16 ၸၼ်ႉၾႃႉသေ မႃးပဵၼ်သၢၵ်ႈသေႇလၵ်းထၢၼ် ၼႂ်းဝၼ်းမိူဝ်ႈၼႆႉၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၵေႃႈ ၸင်ႇလႆႈၸွပ်ႇထၢမ် ဢၼ်ပဵၼ်လၢၼ်ထူတ်ႉသၵၼ်ႇ လွင်ႈတၢင်းတီႈတႄႇပဵၼ်မႃး တင်းသဵင်ႈတင်းမူတ်း ႁႂ်ႈသပ်းလႅင်းလၢတ်ႈၼႄ ႁႂ်ႈၸဝ်ႈဝႃႇလီႇဝႃႇရလႆႈထွမ်ႇလႄႈ မီးၵူၼ်းပဵၼ်သၢၵ်ႈသေႇမၼ်းတင်းၼမ်ၼႆသေ ၵမ်းၼၼ်ႉ ဢၼ်ပဵၼ်ၽီယၵ်ႉထူတ်ႉသၵၼ်ႇၵေႃႈ ႁူႉယူႇဝႃႈ ပူႇၶဝ်ယူႇၸွမ်းသိၼ် ၵူၺ်းၵႃႈ မၼ်းၵေႃႈ ၸင်ႇလႆႈလိူၵ်ႈလႅၼ်ဢဝ်ၼႃႈလိုမ်းလိုမ်းသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၵေႃႈ ၸင်ႇလႆႈၼင်ႈထွမ်ႇ ဢၼ်ပဵၼ်ၽီယၵ်ႉၼၼ်ႉ လၢတ်ႈၼႄလွင်ႈတၢင်းမၼ်း တင်းသဵင်ႈတင်းမူတ်း တွင်းဝႆႉတင်းမူတ်းယဝ်ႉသေ ၵမ်းၼၼ်ႉၵေႃႈ ၸင်ႇသင်ႇႁႂ်ႈၽြႃးဝိသၼုၵမ်ႇၼၼ်ႉ ၵႂႃႇႁွင်ႉဢဝ် ဢၼ်ပဵၼ်ၽြႃးရၢမ်း လႄႈ ၽြႃးလၵ်း သွင်ပီႈၼွင်ႉ မႃးထူပ်း ပုၼ်ႈတႃႇတေတွင်ႈထၢမ်လွင်ႈတၢင်းမၼ်းၼႆသေ မိူဝ်ႈဢၼ်ၽြႃးရၢမ်း လႄႈ ၽြႃးလၵ်း လႆႈႁူႉၶၢဝ်ႇၵေႃႈ ၸင်ႇၼႅတ်ႈမႃးၵမ်းလဵဝ်သေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ် ၽြႃးရၢမ်းလႄႈၽြႃးလၵ်ႉၵေႃႈ ဢဝ်ဢၼ်ပဵၼ်တပႄးမၼ်းတင်းမူတ်းမႃးၸွမ်းသေ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽြႃးရၢမ်းၵေႃႈ ၸင်ႇလႆႈလၢတ်ႈလွင်ႈတႄႉၽၢႆႇမၼ်းတင်းသဵင်ႈတင်းမူတ်း တႄႇဢဝ်မိူဝ်ႈမၼ်းထုၵ်ႇလိုပ်ႈဢွၵ်ႇဝၢၼ်ႈမိူင်းမႃးလႄႈ မႃးပဵၼ်ရသီးယူႇတီႈၼႂ်းပႃႇထိူၼ်ႇလႄႈ ထိုင်တီႈၶၢဝ်းယၢမ်းလႆႈမႃးႁဵတ်းတၢင်းသေ ၶၢမ်ႈမႁႃႇသမုတ်ႉမႃးတိုၵ်းၽီယၵ်ႉ။ မိူဝ်ႈယၢမ်းၼင်ႇၼၼ် ၸဝ်ႈဝႃႇလီႇဝႃႇလတ်ႉ လႆႈထွမ်ႇလွင်ႈတၢင်းတီႈတင်းသွင်ၼႆႉၵေႃႈ မၼ်းပႅၵ်ႇပိူင်ႈၵၼ်ႁႅင်းၼႃႇသေ ဢမ်ႇပႆႇၸၢင်ႈတႅပ်းတတ်းလႆႈ။ ၵူၺ်းၵႃႈဝႃႈ မီးၵေႃႉၼိုင်ႈ ဢၼ်ယူႇပဵၼ်ၵၢင်သေ တေလၢတ်ႈၼႄလွင်ႈတႄႉလႆႈၼၼ်ႉ ၽြႃးဝိသၼုၵမ်ႇၵေႃႈ ၸင်ႇလႆႈႁပ်ႉၼႃႈတီႈပုၼ်ႈၽွၼ်း ၵႂႃႇႁွင်ႉဢဝ်ဢၼ်ပဵၼ်ၼၢင်းသီႇတႃႇ တီႈၼႂ်းသူၼ်ၶႂၼ်ၼၼ်ႉမႃး ပုၼ်ႈတႃႇတေမႃးသပ်းလႅင်းလၢတ်ႈၼႄလွင်ႈတႄႉၼႆသေ လႄႈ ၵမ်းၼၼ်ႉ ဢၼ်ပဵၼ်ၼၢင်းသီႇတႃႇ ပေႃးလႆႈႁပ်ႉႁူႉယဝ်ႉၵေႃႈ ၸင်ႇလႆႈဢွၼ်ၵၼ်ၶီႇဢၼ်ပဵၼ်ႁေႃၵႅဝ်ႈၼႆႉသေ ပုၼ်ႈတႃႇတေမႃးထူပ်းၸဝ်ႈဝႃႇလီႇဝႃႇလတ်ႉသေ လႄႈ မိူဝ်ႈၽွင်းမႃးထိုင်ယဝ်ႉၵေႃႈ ဢမ်ႇပႂ်ႉၶၢဝ်းယၢမ်းသင် ဢၼ်ပဵၼ်ၸဝ်ႈဝႃႇလီႇဝႃႇလတ်ႉၵေႃႈ ၸင်ႇလႆႈတွင်ႈထၢမ်ဝႃႈ ၵူၼ်းၸၢႆးသွင်ၵေႃႉၼႆႉ ပဵၼ်ၽႂ်ပဵၼ်ၽူဝ်ၼၢင်း လႄႈ ဢၼ်ၼၢင်းတေၶႂ်ႈၽၢၵ်ႇၸၢတ်ႈပၢၼ်သေ ယူႇၸွမ်းၼၼ်ႉၼႆသေ ဢၼ်ပဵၼ်ၼၢင်းသီႇတႃႇၵေႃႈ ၸင်ႇလၢတ်ႈၼႄလွင်ႈတၢင်းတႄႇဢဝ်မိူဝ်ႈမၼ်းၵိူတ်ႇသေ တေႃႇထိုင်ထူတ်ႉသၵၼ်ႇလၵ်ႉဢဝ်တူဝ်မၼ်းမႃး ၸဝ်ႈၽီယၵ်ႉထူတ်ႉသၵၼ်ႇၼႆႉ ဢွၼ်ႇဝွၼ်းႁႂ်ႈမၼ်းၼၢင်းပဵၼ်မေးယူႇၵူႈဝၼ်း ၵူၺ်းၵႃႈမၼ်းၼၢင်းၵေႃႈဢမ်ႇယွမ်း ဢမ်ႇဝႃႈထူတ်ႉသၵၼ်ႇၼႆႉ တေတုမ်ႉတူဝ်ၼၢင်းမိူဝ်ႈလႂ်ၵေႃႈ တေႁွၼ်ႉမႆႈမိူၼ်ၼင်ႇၾႆးၼႆသေ လႄႈ မိူဝ်ႈၼၢင်းသီႇတႃႇလၢတ်ႈၼႄလွင်ႈတၢင်း တင်းသဵင်ႈတင်းမူတ်းယဝ်ႉၵေႃႈ ဢၼ်ပဵၼ်ၶုၼ်ၽီၶဝ်ၵေႃႈ လႆႈႁူႉယဝ်ႉဝႃႈ ၵမ်းၼႆႉ တီႈတႄႉမၼ်း ဢၼ်ပဵၼ်ယၵ်ႉထူတ်ႉသၵၼ်ႇၼၼ်ႉ ပဵၼ်ၽၢႆႇၽိတ်းၼႆသေ ၵွပ်ႈပိူဝ်ႈၼၢင်းသီႇတႃႇလၢတ်ႈမႃးၼၼ်ႉ မႅၼ်ႈၵၼ်တင်းၽြႃးရၢမ်းတင်းမူတ်းၼႆသေ ဢၼ်ပဵၼ်ၸဝ်ႈဝႃႇလီႇဝႃႇလတ်ႉၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ်ဝႃႈ ဢၼ်ပဵၼ်ထူတ်ႉသၵၼ်ႇၼၼ်ႉ ပဵၼ်ၽၢႆႇၽိတ်းၼႆသေ လၢတ်ႈႁႂ်ႈမၼ်းၼႆႉ ဢဝ်ၼၢင်းသီႇတႃႇၵႂႃႇသူင်ႇၶိုၼ်းၵေႃႉပဵၼ်ၽူဝ်ၶဝ်။ ၵူၺ်းၵႃႈ ထူတ်ႉသၵၼ်ႇၵေႃႈ ယင်းတိုၵ်ႉၼူၵ်ႇတိူဝ်သေ လၢတ်ႈဝႃႈ တီႈတႄႉမၼ်း မၼ်းပဵၼ်မေးၵဝ်။ ၵူၺ်းၵႃႈ ၵွပ်ႈပိူဝ်ႈႁၼ်ဝႃႈ ၽြႃးရၢမ်းၼႆႉ မီးႁၢင်ႈၽၢင်ဢၼ်ႁၢင်ႈလဝ်းလႄႈ မၼ်းၵေႃႈၸင်ႇလႆႈလႅၵ်ႈလၢႆႈၸႂ် ၵႂႃႇပဵၼ်ၸႂ်ၶွင်ၽြႃးရၢမ်းပႅတ်ႈၼႆသေ လႄႈ မၼ်းသမ်ႉပၢႆလၢတ်ႈဝႃႈ တီႈတႄႉမၼ်း ၶုၼ်ၽီၸိူဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ ၶဝ်ယၢမ်ႈသုမ်းဢၼ်ပဵၼ်လုၵ်ႈၸၢႆးၵဝ် ဢိၼ်ႇထရႃႇၸိတ်ႉလႄႈ မီးလွင်ႈၸဵပ်းၸႂ်လႄႈ ၵႂႃႇပဵၼ်ၸႂ်ၼၢင်းသီႇတႃႇပႅတ်ႈမူတ်းၼႆသေ ၵူၺ်းၵႃႈ လွင်ႈၵႂၢမ်းလၢတ်ႈၶွင်ထူတ်ႉသၵၼ်ႇၼၼ်ႉ မိူၼ်ၼင်ႇဝႃႈ ဢမ်ႇသၢင်ႈၵိၼ်ၸဝ်ႈပူႇၶဝ်သေ လႄႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ယင်းတိုၵ်ႉလၢတ်ႈဝႃႈ ပဵၼ်ၸိူင်ႉႁိုဝ်ၵေႃႈ တေဢမ်ႇႁဵတ်းၸွမ်းၼင်ႇၵႂၢမ်းတတ်းသိၼ် ဢၼ်ပူႇၶဝ်လၢတ်ႈလႄႈ တေဢမ်ႇသူင်ႇၶိုၼ်းၼၢင်းသီႇတႃႇၼႆသေ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၢတ်ႈၵေႃႈ ၸင်ႇလႆႈၸႂ်လမ် ၸင်ႇလႆႈတိုပ်ႉတိၼ်မၼ်းသေ ၶိုၼ်ႈမႃးလၢတ်ႈဝႃႈ မႂ်းၼႆႉ ဢမ်ႇၸႂ်ႈၸိူဝ်ႉၶိူဝ်းလၢၼ်ၵဝ် မႂ်းပဵၼ်ဢၢႆႈပႅတ်ႈ ဢၢႆႈပႅတ်ႈလၢႆလူင်။ ၵွပ်ႈပိူဝ်ႈၸိူင်ႉၼၼ် သင်ၸိူဝ်ႉဝႃႈ မႂ်းၶဝ်ႈပၢင်တိုၵ်းမိူဝ်ႈလႂ် ၼႂ်းဝၼ်းၼႃႈၵေႃႈ ႁႂ်ႈမႂ်းပဵၼ်ၽၢႆႇတူၵ်းသုမ်း ၽူႈၶဵၼ်ယူႇတႃႇသေႇၼႆသေ လႄႈ ႁႂ်ႈမႂ်းလႆႈတၢႆတႂ်ႈပိုၼ်ၵၢင်ႇၶွင်ၽြႃးရၢမ်းၶိုၼ်း။ ၵမ်းၼၼ်ႉ ဢၼ်ပဵၼ်ၸဝ်ႈဝႃႇလီႇဝႃႇရၢတ်ႈၵေႃႈ ၸင်ႇလႆႈဝၢႆႇၼႃႈပႅတ်ႈထူတ်ႉသၵၼ်ႇသေ ၵႂႃႇလၢတ်ႈႁႂ်ႈဢၼ်ပဵၼ်ၸဝ်ႈဝိသၼုၵမ်ႇၼၼ်ႉ ဢဝ်ၼၢင်းသီႇတႃႇၵႂႃႇသူင်ႇၶိုၼ်း လႄႈ ပႂ်ႉႁႂ်ႈၽြႃးရၢမ်းၼႆႉ မႃးဢဝ်တူဝ်ၼၢင်းသီႇတႃႇၶိုၼ်း မိူဝ်ႈဢွင်ႇပေႉပၢင်တိုၵ်းယဝ်ႉၼႆသေ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၼၢင်းသီႇတႃႇ မိူဝ်ႈလႆႈႁူႉဝႃႈ တေလႆႈပွၵ်ႈၵႂႃႇယူႇၶိုၼ်းတီႈသူၼ်ၶႂၼ်ၵေႃႈ ပဵၼ်ဢၼ်တိူဝ်ႉၸႂ်လႄႈႁွင်ႉႁႆႈ ၸင်ႇလႆႈဝႆႈသူင်ႇသင်ႇ ဢၼ်ပဵၼ်ၸဝ်ႈဝႃႇလီႇဝႃႇရၢတ်ႈသေ ၵမ်းၼၼ်ႉၵေႃႈ ၸင်ႇလႆႈၶိုၼ်ႈႁေႃၵႅဝ်ႈသေ ပွၵ်ႈမိူဝ်းၶိုၼ်း လႄႈ ၽၢႆႇတၢင်းထူတ်ႉသၵၼ်ႇ ဢၼ်လႆႈၺႃးလႃႇဝၼၼ်ႉၵေႃႈ ၸင်ႇဢမ်ႇၶုပ်းဝႆႈၵေႃႉပဵၼ်ပူႇသေ ဢွၼ်ဢဝ်တပ်ႉသိုၵ်းသေ ပွၵ်ႈမိူဝ်းၶိုၼ်း။ ဝၢႆးသေတပ်ႉသိုၵ်းၵုင်းလူင်ႇၵႃႇ ပွၵ်ႈမိူဝ်းၶိုၼ်းယဝ်ႉၵေႃႈ ဢၼ်ပဵၼ်ၸဝ်ႈဝႃႇလီႇဝႃႇရၢတ်ႈၵေႃႈ ၸင်ႇလႆႈၽုၺ်ႇသႂ်ႇလူင်ၸွမ်းလူၺ်ႈလွင်ႈႁိူဝ်ႉသေ ၸင်ႇလႆႈဝၢႆႇမႃးသူးတွင်းပၼ် ႁႂ်ႈၽြႃးရၢမ်းလႄႈၽြႃးလၵ်ႉ သွင်ပီႈၼွင်ႉ ႁႂ်ႈပဵၼ်ၽၢႆႇဢွင်ႇပေႉ ပေႃးၶဝ်ႈပၢင်တိုၵ်းမိူဝ်ႈလႂ်ၵေႃႈၼႆသေ ၸင်ႇလႆႈထွၼ်ဢဝ်တပ်ႉသိုၵ်းမိူင်းၽီၼႆႉ ပွၵ်ႈမိူဝ်းၶိုၼ်းယူႇယဝ်ႉ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ပႃးတင်းၸႂ်လမ်တေႃးသ လွင်ႈဢၼ်ပူႇၶဝ်ၶၢမ်ႇၵိၼ်မၼ်းၼၼ်ႉသေ ပွၵ်ႈမႃးၶိုၼ်းထိုင်ၶိုၼ်းတီႈဝၢၼ်ႈမိူင်း လႄႈ လႆႈႁပ်ႉလွင်ႈလီဢၢႆ ၽၢႆႇၼႃႈၶုၼ်ၽီၼၢင်းၽီၶဝ်တင်းၼမ်။ ၵူၺ်းၵႃႈ ၸဝ်ႈၽယႃးယၵ်ႉ ဢၼ်ဢမ်ႇယွမ်းသုမ်းၼႆႉၵေႃႈ ၸင်ႇလႆႈဝူၼ်ႉႁႃလွၵ်းလၢႆး ၼင်ႇႁိုဝ်တေတိုၵ်းၽူႈၶဵၼ်ထႅင်ႈသေ ၵမ်းၼၼ်ႉၵေႃႈ ၸင်ႇၶုၵ်းၸႂ်လႆႈ ဢၼ်ပဵၼ်ၶိူင်ႈယိပ်း ၵိုၵ်းၸိူဝ်ႉၶိူဝ်းၶဝ် ဢၼ်ပဵၼ်ႁွၵ်ႇၵပိၼ်ႇလၽတ်ႉ ဢၼ်လႆႈမႃးတီႈပေႃႈၶဝ်ၼၼ်ႉသေ ၵမ်းၼၼ်ႉၵေႃႈ ၵူၺ်းၵႃႈဝႃႈ ႁွၵ်ႇဢၼ်ၼႆႉ တေလႆႈႁဵတ်းၶပ်ႉၶိုင်လွၵ်းလၢႆး ပူႇၸေႃႇၾႆးသေၵွၼ်ႇ ဢဵၼ်ႁႅင်းမၼ်းၸင်ႇတဵမ်ထူၼ်ႈ။ ၵမ်းၼၼ်ႉ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇသင်ႇႁႂ်ႈဢၼ်ပဵၼ်ဢမၢတ်ႈမၼ်းသေ ဢွၼ်ၵၼ်ၵႂႃႇတီႈႁၢတ်ႇသၢႆးၵူတ်ႇယဝ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈႁဵတ်းလွၵ်းလၢႆး ပုၼ်ႈတႃႇတေပူႇၸေႃႇၾႆး လႄႈ ဢဝ်သိုၵ်းႁၢၼ်ၼႆႉ ပႂ်ႉယၢမ်းတင်းၼမ်တင်းလၢႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈႁူမ်ႇၽႃႈသီလႅင် လႆႈယိပ်းဢဝ်ႁွၵ်ႇၵပိလၽတ်ႉ လႄႈ မႃးၼင်ႈယူႇၽၢႆႇၼႃႈၾႆး ၶၢဝ်းတၢင်း 3 ဝၼ်း 3 ၶိုၼ်းသေ လႄႈ ၵွပ်ႈပိူဝ်ႈဝႃႈ ထူတ်ႉသၵၼ်ႇၼႆႉ တိုၵ်ႉၸႂ်လမ်တေႃႇၼိူဝ် ဢၼ်ပဵၼ်ၶုၼ်ဢိၼ်းလႄႈ ၶုၼ်ၽီၼၢင်းၽီ ဢၼ်ႁဵတ်းႁႂ်ႈမၼ်းလႆႈၼႃႈတၢင်းဢၢႆၼၼ်ႉ ၵမ်းၼၼ်ႉၵေႃႈ မၼ်းၸင်ႇလႆႈဢဝ်လိၼ်လဵဝ်ၼႆႉ ၶိုၼ်ႈမႃးပၼ်ႈႁဵတ်းႁၢင်ႈၶုၼ်ၽီၼၢင်းၽီၶဝ်သေ ၸင်ႇလႆႈပွႆႇလူင်းၵႂႃႇၸွမ်း တီႈၼႂ်းဢုမ်ၾႆး ဢၼ်မၼ်းပူႇၸေႃႇႁွၵ်ႇမၼ်းၼၼ်ႉသေ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၶုၼ်ၽီၼၢင်းၽီၶဝ်ၼႆႉ လႆႈႁပ်ႉလွင်ႈလိူတ်ႇမႆႈ ၵွပ်ႈပိူဝ်ႈဝႃႈ ထူတ်ႉသၵၼ်ႇၼႆႉ လႆႈၽဝ်ဢၼ်ပဵၼ်ႁုၼ်ႇႁၢင်ႈၶဝ်။ ၵမ်းၼၼ်ႉၵေႃႈ ၶုၼ်ၽီၼၢင်းၽီၵေႃႈ ဢွၼ်ၵၼ်ႁွင်ႉၸဵပ်းသႅပ်ႇလိူတ်ႇမႆႈၸွမ်း လႄႈ ဢၼ်ပဵၼ်ၶုၼ်ဢိၼ်းၵေႃႈ ဢမ်ႇလွတ်ႈလႆႈလူးၵွၼ်ႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ၶုၼ်ဢိၼ်းၵေႃႈ ၸင်ႇလႆႈၸႂ်ႉတႃတိပ်ႉမၼ်းသေ မုင်ႈတူၺ်းဝႃႈ ပဵၼ်ယွၼ်ႉဢိူဝ်ႈသင်။ ၵမ်းၼၼ်ႉၵေႃႈ လႆႈႁၼ်ဝႃႈ ယၵ်ႉထူတ်ႉသၵၼ်ႇၼႆႉ ၽဝ်မၼ်း ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးဢိၼ်းၵေႃႈ ၸင်ႇလႆႈဢဝ်လွင်ႈၼႆႉ ၵႂႃႇယွၼ်းတီႈၽြႃးဢီႇသူၼ် ပုၼ်ႈတႃႇတေၸွႆႈထႅမ်ၶဝ် ႁႂ်ႈပူၼ်ႉလွင်ႈၾႆးလိူတ်ႇမႆႈၶွင်ထူတ်ႉသၵၼ်ႇၼႆႉၼႆသေ လႄႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ဢမ်ႇပဵင်းပေႃးၸႂ်။ ၵမ်းၼၼ်ႉၵေႃႈ ၸင်ႇလႆႈႁွင်ႉဢဝ် ဢၼ်ပဵၼ် ထဵပ်ႈပပုတ်ႉၽႃးလီး ၵွပ်ႈပိူဝ်ႈဝႃႈ လႆႈတၢႆသေ မႃးၵိူတ်ႇယူႇတီႈၼိူဝ်မိူင်းၽီၼၼ်ႉ ႁႂ်ႈၶဝ်ႈမႃးထူပ်းၽြႃးဢီႇသူၼ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈလိင်းၽႃးလီး ဢၼ်ၶိုၼ်ႈမႃးၵိူတ်ႇတီႈၼိူဝ်မိူင်းၽီၼႆႉၵေႃႈ ယွမ်းႁပ်ႉဢဝ်ၵႂၢမ်းသင်ႇၽြႃးဢီႇသူၼ်သေ လႄႈ ဢၼ်ပဵၼ်ၽြႃးဢီႇသူၼ်ၵေႃႈ ၸင်ႇလႆႈပၼ်ၵႂၢမ်းသင်ႇ ႁႂ်ႈဢၼ်ပဵၼ်ၽႃးလီးၼႆႉ လူင်းၵႂႃႇၶပ်းၵိုင်ထူတ်ႉသၵၼ်ႇ ၵွပ်ႈပိူဝ်ႈဝႃႈ ၶႃပဵၼ်ၵူႈ ဢၼ်မီးလွင်ႈၸဵပ်းၸႂ်တေႃႇၼိူဝ်ၵၼ်ဝႆႉၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽႃးလီးၵေႃႈ ၸင်ႇလႆႈၶိုၼ်းလႆႈႁၢင်ႈပဵၼ်လိင်း လႄႈ ႁွင်ႉဢဝ်ဢၼ်ပဵၼ်သိုၵ်းႁၢၼ်ၶုၼ်ၽီ ဢၼ်ပဵၼ်လိင်းမိူၼ်ၵၼ် လူင်းမႃးသေ ၵမ်းၼၼ်ႉၵေႃႈ ၸင်ႇလႆႈမႃးယိပ်းဢဝ်လွႆၼိုင်ႈလုၵ်ႈသေ ၽၢတ်ႇၵႂႃႇယႃႉၵဝ်း ပၢင်ပူႇၸေႃႇၾႆးၶွင်ထူတ်ႉသၵၼ်ႇ ထိုင်တီႈႁဵတ်းႁႂ်ႈဢၼ်ပဵၼ်သိုၵ်းႁၢၼ်ၽီယၵ်ႉၼႆႉ လႆႈဢွၼ်ၵၼ်တူၵ်းၸႂ်လႅၼ်ႈပၢႆႈၵႂႃႇမူတ်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၽႃးလီးၵေႃႈ ၸင်ႇလႆႈပဵၼ်လိင်းလူင်သေ မႃးယူႇၽၢႆႇၼႃႈထူတ်ႉသၵၼ်ႇ။ မိူဝ်ႈထူတ်ႉသၵၼ်ႇလႆႈႁၼ်ၵေႃႈ တူၵ်းၸႂ်လူင်ၵႂႃႇ။ မၼ်းၸင်ႇဝူၼ်ႉဝႃႈၼႆဝႃႈ ၽႃးလီးတၢႆၵႂႃႇယဝ်ႉ ၵူၺ်းၵႃႈဝႃႈၼႆႉ သမ်ႉပဵၼ်ၽႂ်လႃႇၼႆသေ မၼ်းၸင်ႇလႆႈယိပ်းဢဝ်ဢၼ်ပဵၼ်ႁွၵ်ႇၵပိၼ်ႇလၽတ်ႉမၼ်းၼၼ်ႉ ဢွၵ်ႇမႃးၶေႉၶဵင်ႇၽႃးလီး။ ၵူၺ်းၵႃႈဝႃႈ ဢၼ်ပဵၼ်ၽႃးလီးၵေႃႈ ၵွပ်ႈပိူဝ်ႈဝႃႈ မီးဢဵၼ်ႁႅင်းဢၼ်ပေႉပုၼ်ႈတေႃႇၼိူဝ်ထူတ်ႉသၵၼ်ႇဝႆႉယူႇယဝ်ႉသေ ၵမ်းလိုၼ်းသုတ်း ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈၺႃးၽႃးလီးၼႆႉ ႁဵတ်းႁၢႆႉမၼ်းလႆႈတၢင်းၸဵပ်းဝၢတ်ႇၵႂႃႇတင်းၼမ်သေ ၵူၺ်းၵႃႈဝႃႈ ဢၼ်ပဵၼ်ထူတ်ႉသၵၼ်ႇၼႆႉ ၶေႉၶဵင်ႇၽႃးလီးမိူဝ်ႈလႂ်ၵေႃႈ ဢမ်ႇတွၼ်ႈပေႉသေပွၵ်ႈ လႄႈ ပွၵ်ႈၼႆႉၵေႃႈ ၸင်ႇလႆႈပဵၼ်ၽၢႆႇတူၵ်းသုမ်းသေ ယိပ်းဢဝ်ႁွၵ်ႇမၼ်းယဝ်ႉ ၼႅတ်ႈပွၵ်ႈမိူဝ်းၶိုၼ်းတီႈၵုင်းရူင်ႇၵႃႇၵမ်းလဵဝ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽႃးလီး လႄႈတင်းသိုၵ်းႁၢၼ်ၶုၼ်ၽီ ဢၼ်လႆႈႁၢင်ႈပဵၼ်လိင်းၸိူဝ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်မႃးပိၼ်ႈပႅတ်ႈမေႃႈၾႆးၶွင်ထူတ်ႉသၵၼ်ႇ လႄႈ ဢဝ်ႁုၼ်ႇႁၢင်ႈၶုၼ်ၽီၼၢင်းၽီၶဝ် ၵႂႃႇပွႆႇလူင်းတီႈၼႂ်းၼမ်ႉသမုတ်ႉတရႃႇသေ ၸင်ႇႁဵတ်းႁႂ်ႈၶုၼ်ၽီၼၢင်းၽီၶဝ် ပူၼ်ႉလွတ်ႈလွင်ႈမႆႈလူင်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽႃးလီးၵေႃႈ ၸင်ႇလႆႈၶိုၼ်းလႆႈႁၢင်ႈပဵၼ်ၶုၼ်ၽီသေ ပွၵ်ႈမိူဝ်းယူႇၶိုၼ်းတီႈမိူင်းၽီပုၼ်ႉယူႇယဝ်ႉ။ လႄႈ ၽၢႆႇတၢင်းထူတ်ႉသၵၼ်ႇၵေႃႈ ဝၢႆးသေလႆႈပွၵ်ႈမႃးထိုင်ၶိုၼ်းတီႈဝၢၼ်ႈမိူင်း လူၺ်ႈလွင်ႈတူၵ်းသုမ်းသေၵေႃႈ ၸင်ႇလႆႈတိူဝ်ႉၸႂ်ၼႃႇ ၸင်ႇလႆႈမႃးၵွတ်ႇဢၼ်ပဵၼ်ၼၢင်းမူၼ်းထူဝ်းၵေႃႉပဵၼ်မေး လႄႈ ၸင်ႇလႆႈမႃးဢွၼ်ႇဝွၼ်းတေႃႇၵေႃႉပဵၼ်မေးသေ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းမူၼ်းထူဝ်းၼႆႉၵေႃႈ ၸင်ႇလႆႈငိၼ်းဢီးလူၵေႃႉပဵၼ်ၽူဝ်ၼႃႇ မိူဝ်ႈလႂ်ၵေႃႈ ပဵၼ်ၽၢႆႇတူၵ်းသုမ်းယူႇတႃႇသေႇ။ ၵမ်းၼၼ်ႉ ၼၢင်းမူၼ်းထူဝ်းၸင်ႇဝႃႈ ၵူၼ်းတီႈဢၼ်ၸၵ်းဢဝ်သႆႈၵႂႃႇပၼ်ၵႃႈၵိၼ်ၼၼ်ႉၵေႃႈ ပဵၼ်ၽီၽဵၵ်ႉၼၼ်ႉယဝ်ႉ။ ၵွပ်ႈပိူဝ်ႈဝႃႈ ၽီၽဵၵ်ႉၼႆႉ ၸွမ်းၸွႆႈထႅမ်ၽြႃးလၢမ်းယူႇတႃႇသေႇ၊ ပေႃးဢမ်ႇမီးၽီၽဵၵ်ႉၸိုင် ပၢင်တိုၵ်းၼၼ်ႉ ၽြႃးလၢမ်းတေပဵၼ်ၽၢႆႇတူၵ်းသုမ်းယူႇၵူၺ်းၼႆသေ ၵမ်းၼၼ်ႉ ထူတ်ႉသၵၼ်ႇၵေႃႈ ၸင်ႇလႆႈဢဝ်ဢၼ်ပဵၼ်ႁွၵ်ႇၵပိၼ်ႇလၽတ်ႉမၼ်းၼၼ်ႉ ဢွၵ်ႇပၢင်တိုၵ်းမႃး။ ဝၼ်းမိူဝ်ႈၼႆႉ ဢၼ်တင်ႈၸႂ်ၵႂႃႇၶႃႈႁႅမ် ဢၼ်ပဵၼ်ၼွင်ႉၸၢႆးမၼ်း ၽီၽဵၵ်ႉၼၼ်ႉၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်တပ်ႉသိုၵ်းသေမႃး။ ဢၼ်ပဵၼ်ၽီၽဵၵ်ႉၵေႃႈ ၸင်ႇလႆႈၼပ်ႉတွၵ်ႇတူၺ်းသေ ၸင်ႇလႆႈႁူႉယဝ်ႉဝႃႈ မိူဝ်ႈၼႆႉ ထူတ်ႉသၵၼ်ႇဢွၵ်ႇမႃး ပုၼ်ႈတႃႇတေမႃးတိုၵ်းၽြႃးလၢမ်း။ ၵူၺ်းၵႃႈ ပဝ်ႉမၢႆမၼ်း ၼႂ်းဝၼ်းမိူဝ်ႈၼႆႉၼၼ်ႉၵေႃႈ တေပဵၼ်ၽီၽဵၵ်ႉ ၵွပ်ႈပိူဝ်ႈမၼ်းဢၢၼ်းမႃးၶႃႈႁႅမ်ၽီၽဵၵ်ႉ ၵွပ်ႈပိူဝ်ႈၸွမ်းၸွႆႈထႅမ်ၽြႃးလၢမ်းယူႇတႃႇသေႇၼႆသေ ဢၼ်ပဵၼ်ၽြႃးလၢမ်းၵေႃႈ ပၼ်ႁႅင်းၽီၽဵၵ်ႉဝႃႈ ယႃႇပေၵူဝ် မၼ်းတေႁႂ်ႈဢၼ်ပဵၼ်ႁႃႇၼုမၢၼ်ႇ လႄႈတင်းၽြႃးလၵ်ႉၼႆႉ ၸွမ်းၵႅတ်ႇၶႄပၼ်ၵူၺ်း။ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၽြႃးလၢမ်း လႄႈ ၽြႃးလၵ်ႉ သွင်ပီႈၼွင်ႉၵေႃႈ ၸင်ႇလႆႈၶီႇလေႃႉမႃႉသိုၵ်းၵေႃႉလမ်း ၵွပ်ႈပိူဝ်ႈဝႃႈ ဢၼ်ပဵၼ်ၽြႃးလၵ်ႉၼၼ်ႉ တေလႆႈၵႅတ်ႇၶႄပၼ်ၽီၽဵၵ်ႉၼႆသေ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်ယၵ်ႉထူတ်ႉသၵၼ်ႇၵေႃႈ ၸင်ႇလႆႈဢွၵ်ႇမႃးၶဝ်ႈပၢင်တိုၵ်းသေ ၵမ်းၼၼ်ႉၵေႃႈ ၸင်ႇလႆႈဢဝ်မိုဝ်းမၼ်းတင်း 20 မိုဝ်းၼၼ်ႉ ၸွမ်းၶႃႈႁႅမ်ပႅတ်ႈသိုၵ်းႁၢၼ်လိင်း လႄႈ ဢဝ်ဢၼ်ပဵၼ်တႃမၼ်း 20 လုၵ်ႈၼၼ်ႉ ၸွမ်းငွၵ်ႈႁႃၽီၽဵၵ်ႉသေ လႄႈ ၵမ်းလိုၼ်းသုတ်းၵေႃႈ ၸင်ႇလႆႈႁၼ်ၽီၽဵၵ်ႉ။ မိူဝ်ႈလႆႈႁၼ်ၽီၽဵၵ်ႉယဝ်ႉၵေႃႈ ဢၼ်ပဵၼ်ယၵ်ႉထူတ်ႉသၵၼ်ႇၵေႃႈ ၸင်ႇလႆႈႁေႃႈဢၼ်ပဵၼ်လေႃႉမႃႉမၼ်းသေ ပုၼ်ႈတႃႇတေၶဝ်ႈမႃးတိုၵ်းၽီၽဵၵ်ႉၵမ်းလဵဝ်။ ၵူၺ်းၵႃႈ ဢၼ်ပဵၼ်ၽြႃးလၵ်ႉၵေႃႈ ၸင်ႇလႆႈၸႂ်ႉပိုၼ်ၵၢင်ႇမၼ်း ႁဵတ်းပဵၼ်ၾႆးသေ လႆႈၵႂႃႇၽဝ်ပႅတ်ႈ ဢၼ်ပဵၼ်လေႃႉၶွင်ထူတ်ႉသၵၼ်ႇၼၼ်ႉလူးလႅဝ်။ ၵမ်းၼၼ်ႉ ဢၼ်ပဵၼ်ယၵ်ႉထူတ်ႉသၵၼ်ႇၵေႃႈ ဢဝ်ဝဵၼ်ႇၸၵျႃႇမၼ်းၼၼ်ႉ ၽၢတ်ႇမႃးသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ဝဵၼ်ႇၸၵျႃႇမၼ်းၼၼ်ႉ ႁဵတ်းၾႆးတူၵ်းသႂ်ႇသိုၵ်းႁၢၼ်လိင်း လႄႈ ဢၼ်ပဵၼ်ၽြႃးလၵ်ႉၵေႃႈ ၸင်ႇလႆႈဢဝ်ပိုၼ်ၵၢင်ႇ ပိုတ်ႇႁႂ်ႈဢၼ်ပဵၼ်ဝဵၼ်ႇၸၵျႃႇၶွင်ထူတ်ႉသၵၼ်ႇၼၼ်ႉ လႆႈတႅၵ်ႇလႅဝ်ၵႂႃႇပႅတ်ႈသေ လႄႈ ၵမ်းၼၼ်ႉ ဢၼ်ပဵၼ်ထူတ်ႉသၵၼ်ႇၵေႃႈ လႆႈၶၢဝ်းယၢမ်းလီယဝ်ႉသေ ၸင်ႇလႆႈဢဝ်ႁွၵ်ႇၵပိၼ်ႇလၽတ်ႉၼၼ်ႉ ၽၢတ်ႇမႃး ပုၼ်ႈတႃႇတေၽၢတ်ႇႁႃၽီၽဵၵ်ႉ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၽြႃးလၵ်ႉၵေႃႈ ႁဵတ်းၸွမ်းၼႃႈတီႈပုၼ်ႈၽွၼ်း ၸင်ႇလႆႈဢဝ်တူဝ်မၼ်းမႃးႁႄႉပၼ်ၽီၽဵၵ်ႉသေ ႁပ်ႉဢဝ်ဢၼ်ပဵၼ်ႁွၵ်ႇၵပိၼ်ႇလၽတ်ႉၼၼ်ႉ ပၵ်းသႂ်ႇတီႈၼႃႈဢူၵ်းယဝ်ႉ ယၢတ်ႇတူၵ်းလူင်းလေႃႉၵႂႃႇၵမ်းလဵဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးလၢမ်း မိူဝ်ႈၽွင်းတိုၵ်ႉၶေႉၶဵင်ႇၽီယၵ်ႉယူႇၼၼ်ႉသေ လႆႈႁၼ်ဝႃႈ ဢၼ်ပဵၼ်ထူတ်ႉသၵၼ်ႇၼၼ်ႉ လႆႈႁႅမ်ၺႃးၼွင်ႉၸၢႆးမၼ်းၼႆသေ ၵမ်းၼၼ်ႉ ၸင်ႇလႆႈဢဝ်ဢၼ်ပဵၼ်ပိုၼ်ၵၢင်ႇၽြူမ်ႇမၢတ်ႈၼၼ်ႉ ပိုတ်ႇသႂ်ႇတီႈၼႃႈဢူၵ်းၶွင်ထူတ်ႉသၵၼ်ႇ။ ၵူၺ်းၵႃႈ ထူတ်ႉသၵၼ်ႇၵေႃႈ ၸၼ်ဢဝ်ပိုၼ်ၵၢင်ႇဢၼ်ၼၼ်ႉ ဢွၵ်ႇမႃးလႆႈသေ လႄႈ ၶၢဝ်းယၢမ်းၼႆႉၵေႃႈ မႅၼ်ႈၽွင်းမိူဝ်ႈၵၢင်ဝၼ်း ၸမ်တေတူၵ်းလိၼ်ယဝ်ႉ ထူတ်ႉသၵၼ်ႇၵေႃႈ ၸင်ႇလႆႈထွၼ်ဢဝ်တပ်ႉသိုၵ်းသေ ပွၵ်ႈမိူဝ်းၶိုၼ်း လူၺ်ႈလွင်ႈပဵင်းပေႃးၸႂ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးလၢမ်းၵေႃႈ ၸင်ႇလႆႈမႃးႁၼ်တူဝ်တၢႆၼွင်ႉၸၢႆး ၼွၼ်းၼိမ်ဝႆႉယူႇသေ ဢမ်ႇတူင်ႉၼၼ်ႉ မၼ်းၵေႃႈ ၸင်ႇလႆႈႁွင်ႉႁႆႈဢွၵ်ႇမႃး။ လႄႈ ဢၼ်ပဵၼ်သိုၵ်းႁၢၼ်လိင်းတင်းမူတ်းၵေႃႈ ၸင်ႇလႆႈဢွၼ်ၵၼ်ၶီငဝ်မွင်ၸႂ်ၸွမ်းၽြႃးလၵ်း ၵွပ်ႈပိူဝ်ႈဝႃႈ ၽြႃးလၵ်းၸင်ႇထုၵ်ႇၺႃး ဢၼ်ပဵၼ်ႁွၵ်ႇၶွင်ထူတ်ႉသၵၼ်ႇၼၼ်ႉ ၵွပ်ႈပိူဝ်ႈပဵၼ်ႁွၵ်ႇဢၼ်မီးၵွင်ႉႁၢဝ်ႈႁႅင်း။ ၵမ်းၼၼ်ႉၵေႃႈ ဢၼ်ပဵၼ်ၽီၽဵတ်ႉၵေႃႈ ၸင်ႇလၢတ်ႈဝႃႈ ဢၼ်ပဵၼ်ၽြႃးလၵ်းၼၼ်ႉ ယင်းဢမ်ႇပႆႇတၢႆ မီးယႃႈယႃပုၼ်ႈတႃႇတေၵႄႈလိတ်ႈမၼ်းယူႇၼႆသေ ပိူဝ်ႈဝႃႈတေလႆႈမီးဢၼ်ပဵၼ်တူၼ်ႈသင်ႇၵေႃးရၼီႇ လႄႈ တူၼ်ႈတရီႇသဝႃႇ လႄႈ ဢၼ်ပဵၼ်ၶီႈဝူဝ်းၶွင်ၽြႃးဢီႇသူၼ် လႄႈ တေလႆႈၵႂႃႇဢဝ်ၶူၵ်ႉမၼ်းတီႈၽယႃးၵလႃးၼၢၵ်ႈ လႄႈ ထႅင်ႈလွင်ႈၼိုင်ႈၼၼ်ႉၵေႃႈ တေပဵၼ်သၢၵ်ႇဢၼ်ထူတ်ႉသၵၼ်ႇ ဢဝ်ႁဵတ်းမွၼ်ႁူဝ်မၼ်းၼွၼ်းယူႇၵူႈၶိုၼ်းၼၼ်ႉၼႆသေ လႄႈ ၵၢၼ်ယၢပ်ႇဢၼ်ၼႆႉၵေႃႈ ဢၼ်ပဵၼ်ၽြႃးရၢမ်းၵေႃႈ မိုၼ်းတႃႁၼ်ႁႃႇၼုမၢၼ်ႇၵူၺ်း။ ၵမ်းၼၼ်ႉၵေႃႈ ၸင်ႇသင်ႇႁႂ်ႈႁႃႇၼုမၢၼ်ႇၼႆႉ ႁပ်ႉၼႃႈတီႈပုၼ်ႈၽွၼ်း ၵႂႃႇႁႃယႃႈယႃမႃး။ မိူဝ်ႈႁႃႇၼုမၢၼ်ႇလႆႈႁပ်ႉၼႃႈတီႈပုၼ်ႈၽွၼ်းယဝ်ႉၵေႃႈ ဢမ်ႇထိုင်သင် ၸင်ႇၼႅတ်ႈဝိၼ်ၵႂႃႇသေ ၵႂႃႇဢဝ်ဢၼ်ပဵၼ်တူၼ်ႈသင်ႇၵေႃးရၼီႇ လႄႈ တူၼ်ႈတရီႇသဝႃႇ လႄႈ ၵမ်းၼၼ်ႉၵေႃႈ ၸင်ႇလႆႈၵႂႃႇဢဝ်ၶီႈဝူဝ်းၶွင်ၽြႃးဢီႇသူၼ်မႃးလႆႈယဝ်ႉသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၼၵႃး လႄႈ ၵႂႃႇယွၼ်းဢၼ်ပဵၼ်ၶူၵ်ႉႁိၼ်ၶွင်ၽယႃးၵလႃးၼၢၵ်ႈသေ လႄႈ မိူဝ်ႈလႆႈမႃးယဝ်ႉၵေႃႈ ဢၼ်ပဵၼ်ႁႃႇၼုမၢၼ်ႇၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇတီႈၵုင်းလူင်ႇၵႃႇသေ ၵမ်းၼၼ်ႉၵေႃႈ မုၼ်းပဝ်ႇၵႃႇထႃႇ ႁဵတ်းႁႂ်ႈဢၼ်ပဵၼ်ၶူၵ်ႉႁိၼ် လႄႈ တင်းယႃႈယႃၼႆႉ ပိဝ်ဝႆႉယူႇတီႈၼိူဝ်လူမ်း ယႃႇပေတူၵ်းၼႆသေ ၼၼ်ႉ ဢၼ်ပဵၼ်လိင်းၽိူၵ်ႇႁႃႇၼုမၢၼ်ႇၵေႃႈ ၸင်ႇလႆႈဝိၼ်ၵႂႃႇတီႈၵုင်းလူင်ႇၵႃႇသေ ၸင်ႇလႆႈမုၼ်းပဝ်ႇၵႃႇထႃႇ ႁဵတ်းႁႂ်ႈၽီယၵ်ႉၼႆႉ လႆႈၼွၼ်းလပ်းၵႂႃႇပႅတ်ႈတင်းမိူင်းသေ ၵမ်းၼၼ်ႉၵေႃႈ ဢၼ်ပဵၼ်လိင်းၽိူၵ်ႇႁႃႇၼုမၢၼ်ႇၵေႃႈ ၸင်ႇလႆႈၶဝ်ႈၵႂႃႇတီႈၼႂ်းႁွင်ႈၼွၼ်းၶွင်ထူတ်ႉသၵၼ်ႇ လႄႈ ၵႂႃႇႁၼ်ဢၼ်ပဵၼ်သၢၵ်ႇႁိၼ် ဢၼ်ထူတ်ႉသၵၼ်ႇဢဝ်ႁဵတ်းမွၼ်ႁူဝ်မၼ်းၼွၼ်းၼၼ်ႉ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ႁႃႇၼုမၢၼ်ႇၵေႃႈ ၵူၺ်းၵႃႈဝႃႈ ဢမ်ႇဢဝ်ဢၼ်ပဵၼ်ႁိၼ်ၼၼ်ႉၵႂႃႇၵမ်းလဵဝ်။ ၵမ်းၼၼ်ႉၵေႃႈ ဝူၼ်ႉတႃႇႁႃလွၵ်းလၢႆးယဝ်ႉယွၵ်ႇ ဢၼ်ပဵၼ်ယၵ်ႉထူတ်ႉသၵၼ်ႇသေ ၸင်ႇလႆႈဢဝ်ဢၼ်ပဵၼ်ၶူၼ်ႁူဝ်ၶွင်ၽီယၵ်ႉထူတ်ႉသၵၼ်ႇ လႄႈ ၶူၼ်ႁူဝ်ၼၢင်းမူၼ်းထူဝ်း မႃးၶွတ်ႇၵၼ်ဝႆႉသေ လႄႈ ၵမ်းၼၼ်ႉ ႁႃႇၼုမၢၼ်ႇၵေႃႈ ၸင်ႇလႆႈမုၼ်းပဝ်ႇၵႃႇထႃႇဝႆႉဝႃႈ ၶူၼ်ႁူဝ်သွင်ဢၼ်မတ်ႉၵၼ်ၼႆႉ ယႃႇပေၵႄႈလႆႈ ဢမ်ႇဝႃႈတေပဵၼ်ၵႃႇထႃႇၵတ်ႉတၢၼ်ႇႁိုဝ် လႄႈ မိတ်ႈလႅဝ်းၽၢႆတၢၼ်ႇႁိုဝ်ၵေႃႈယဝ်ႉ တေဢမ်ႇႁဵတ်းႁႂ်ႈၽၢတ်ႇၵၼ်လႆႈလႃးလႃး။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ထူတ်ႉသၵၼ်ႇ ၸင်ႇလႆႈတႅမ်ႈၵႂၢမ်းၵႄႈမၼ်းဝႆႉယူႇတီႈၼႃႈၽၢၵ်ႇၶွင်ထူတ်ႉသၵၼ်ႇ လၢတ်ႈဝႃႈ ပေႃးဝႃႈၶႂ်ႈၵႄႈၶူၼ်ႁူဝ်မတ်ႉၵၼ်ဝႆႉၼႆၵေႃႈ ႁႂ်ႈထူတ်ႉသၵၼ်ႇ ၵူမ်ႈၼႃႈပၼ်ၼၢင်းမူၼ်းထူဝ်း တူပ်းၵွၵ်းႁူဝ်သၢမ်ၵမ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်လိင်းႁႃႇၼုမၢၼ်ႇၵေႃႈ ၸင်ႇလႆႈဢီးပႅတ်ႈၵွၵ်းႁူဝ်ၶွင်ထူတ်ႉသၵၼ်ႇသေ ၸင်ႇလႆႈဢဝ်သၢၵ်ႇႁိၼ်ဢၼ်ၼၼ်ႉမႃး လႄႈ ဢၼ်ပဵၼ်လိင်းႁႃႇၼုမၢၼ်ႇၵေႃႈ ၸင်ႇလႆႈဢဝ်ယႃႈယႃၸိူဝ်းၼႆႉမႃးၸေးၵူႈမဵဝ်းယဝ်ႉၼႆသေ လႄႈ ၸင်ႇလႆႈမႃးပၼ်ဢၼ်ပဵၼ်ၽီၽဵၵ်ႈၼၼ်ႉ ပုၼ်ႈတႃႇတေၼွၵ်ႈယႃႈယႃ ပၼ်ႁႂ်ႈလႆႈၸၼ်ဢၼ်ပဵၼ်ႁွၵ်ႇၵပိၼ်ႇလၽတ်ႉၼၼ်ႉဢွၵ်ႇမႃးလႆႈ။ လႄႈ ၵမ်းၼၼ်ႉ ပေႃးဢဝ်ယႃႈယႃၼႆႉၵႂႃႇတႃးသႂ်ႇတီႈႁွႆးၸဵပ်းၵေႃႈ ဢၼ်ပဵၼ်ႁွၵ်ႇၵပိၼ်ႇလၽတ်ႉၼၼ်ႉၵေႃႈ လုတ်ႈဢွၵ်ႇမႃးလႆႈသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးလၵ်းၼၼ်ႉၵေႃႈ ၸင်ႇလႆႈႁူႉတူဝ်ၶိုၼ်ႈမႃးၶိုၼ်း။ လႄႈ ၽၢႆႇတၢင်းထူတ်ႉသၵၼ်ႇ လႄႈ တင်းၼၢင်းမူၼ်းထူဝ်း လႄႈ မိူဝ်ႈၽွင်းတိုၼ်ႇၶိုၼ်ႈမႃး ၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉၵေႃႈ လႆႈႁၼ်ဝႃႈ ၶူၼ်ႁူဝ်မၼ်း လႄႈ တင်းၼၢင်းမူၼ်းထူဝ်း မတ်ႉၸပ်းၵၼ်ဝႆႉ တေၵႄႈၸိူင်ႉႁိုဝ်ၵေႃႈဢမ်ႇလႆႈ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၵွၼ်ႈႁိၼ် ဢၼ်မၼ်းမွၼ်ႁူဝ်ဝႆႉယူႇၼၼ်ႉၵေႃႈ သမ်ႉႁၢႆၵႂႃႇသေ မၼ်းႁူႉၵမ်းလဵဝ်ဝႃႈ ၵွပ်ႈပိူဝ်ႈဝႃႈ လွင်ႈၼႆႉ တေလႆႈၵႂႃႇၵႄႈလိတ်ႈ ဢၼ်ပဵၼ်ယႃႈယႃၵႄႈလိတ်ႈၵွင်ႉ ႁွၵ်ႇၵပိၼ်ႇလၽတ်ႉၼၼ်ႉၼႆသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ထူတ်ႉသၵၼ်ႇၵေႃႈ ၸင်ႇလႆႈထုၵ်ႇမတ်ႉၶူၼ်ႁူဝ်ၵၼ်တင်းၼၢင်းမူၼ်းထူဝ်းဝႆႉယူႇသေ ဢမ်ႇၸၢင်ႈဢွၵ်ႇၵႂႃႇတၢင်းလႂ် ဢမ်ႇဝႃႈတေၶတ်းၸႂ်ၵႄႈတၢၼ်ႇႁိုဝ်ၵေႃႈယဝ်ႉ ၵႄႈဢမ်ႇလႆႈလႃးလႃး။ ၵမ်းၼၼ်ႉ ဢမ်ႇဝႃႈတေပဵၼ်ဢမၢတ်ႈၶဝ် တေဢဝ်ၵိမ်းႁႆးမႃးၵႅတ်းၵေႃႈ ဢမ်ႇယွမ်းၶၢတ်ႇၵၼ်။ ၵမ်းၼၼ်ႉၵေႃႈ ၸင်ႇလႆႈသင်ႇႁႂ်ႈသိုၵ်းႁၢၼ်ၵႂႃႇႁွင်ႉ ဢၼ်ပဵၼ်ယသေႉၶူဝ်းပုတ်ႉ ဢၼ်ပဵၼ်သြႃႇၶဝ်ၼၼ်ႉ ပုၼ်ႈတႃႇတေမႃးၵႄႈလိတ်ႈပၼ်။ ဢၼ်ပဵၼ်သြႃႇၶဝ်ၼၼ်ႉၵေႃႈ ၸင်ႇလႆႈဢဝ်ၼမ်ႉမုၼ်းထွၵ်ႇသႂ်ႇလႄႈ ဢမ်ႇဝႃႈတေဢဝ်လၢပ်ႇဢဝ်ၽႃႉတၢၼ်ႇႁိုဝ် မႃးသေႇမႃးတႅင်းတၢၼ်ႇႁိုဝ်ၵေႃႈ ၶူၼ်ႁူဝ်ၼႆႉ ဢမ်ႇယွမ်းၶၢတ်ႇၵၼ်လႃးလႃး။ ထိုင်တီႈႁဵတ်းႁႂ်ႈ ဢၼ်ပဵၼ်ၸဝ်ႈယသေႉၶူဝ်းပုတ်ႉၼၼ်ႉ သမ်ႉပေႃးႁိူဝ်ႉဢူၼ်ႈၵႂႃႇယဝ်ႉ။ လႄႈ ၵမ်းၼၼ်ႉ ဢၼ်ပဵၼ်ယသေႉၶူဝ်းပုတ်ႉၵေႃႈ ၸင်ႇလႆႈၵူမ်ႈသေ လႆႈႁၼ်ဢၼ်တႅမ်ႈဝႆႉယူႇတီႈၼႃႈၽၢၵ်ႇၶွင်ထူတ်ႉသၵၼ်ႇ ဢၼ်တႅမ်ႈဝႆႉဝႃႈ ၵူမ်ႈႁူဝ်ႁႂ်ႈၼၢင်းမူၼ်းထူဝ်း တူပ်းသၢမ်ၵမ်း လႄႈ ၶူၼ်ႁူဝ်ၼၼ်ႉ တေလုတ်ႈဢွၵ်ႇၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႉၶူဝ်းပုတ်ႉၵေႃႈ ၸင်ႇလၢတ်ႈၼႄတပႄးမၼ်းဝႃႈ ႁႂ်ႈၵူမ်ႈႁူဝ်ပၼ်ၼၢင်းမူၼ်းထူဝ်း တူပ်းသၢမ်ၵမ်းလႄႈၼႆသေ ဢၼ်ပဵၼ်ၼၢင်းမူၼ်းထူဝ်းၵေႃႈ ၸင်ႇလႆႈတူပ်းပၼ်ၵွၵ်းႁူဝ်ၽူဝ်မၼ်းသၢမ်ၵမ်း လူၺ်ႈတီႈတဵမ်ႁႅင်းလီ သမ်ႉပေႃးသၼ်ႇၶွၼ်းဝႆၵႂႃႇတင်းႁၢင်ႈႁေႃ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႉလႄႈ ဢမၢတ်ႈၶဝ်ၵေႃႈ ၸင်ႇလႆႈဢွၼ်ၵၼ်ႁုၼ်ႉၶူဝ်ထူတ်ႉသၵၼ်ႇ ၵွပ်ႈပိူဝ်ႈဝႃႈ ထုၵ်ႇၼၢင်းမူၼ်းထူဝ်း တူပ်းၵွၵ်းႁူဝ်လႄႈ ပဵၼ်လွင်ႈလီဢၢႆတႄႉတႄႉ ပုၼ်ႈတႃႇၸဝ်ႈၶုၼ်ႁေႃၶမ်းၵေႃႉၼိုင်ႈၼႆသေ လႄႈ ၼႆႉၵေႃႈပဵၼ် ဢပုမ်ႇရႃႇမၵဵၼ်း တွၼ်ႈထီႉ 22 တီႈၶႃႈလႆႈဢဝ်မႃးပိၼ်ႇပဵၼ်ၽၢႆႇတႆးသေ ၶႆႈၼႄၽူႈပၼ်ႁႅင်းႁဝ်း ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူင်ႉၶႃႈပိၼ်ႇၶႆႈၵႂႃႇသေ မီးတီႈၽိတ်းတီႈပိူင်ႈၼႆၵေႃႈ ဝၢင်းၶႂၢင်းပၼ်သေၵမ်း။ ၽူႈပိၼ်ႇၶႆႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်း။